မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၵေႃႈၶႃႈၼေႃႈ မႂ်ႇၵေႃႈၶႃႈ ၵၢၼ်မႃးတူၺ်း PP တေမႃးၼႆႉၶႃႈၼေႃႈ PP တေပိုတ်ႇၶိုၼ်းပဵၼ်ၸွင်ႇငႄႈ PP ၶႃႈၼေႃႈၶႃႈ။ ဢၼ်ၼႆႉၵေႃႈ PP လႄႇဝႄႇ 1 ၵေႃႈၶႃႈ တေလႆႈႁၼ်သိူဝ်ႈသီၶွင်ၼႃႇ ၼိုင်ႈၸုမ်ႇ လႄႈ သိူဝ်ႈသီၶွင် ၼိုင်ႈၸုမ်ႇၶႃႈၼေႃႈ။ တေပဵၼ်ၸုမ်ႇလဵဝ်ၵေႃႈ တေဝႃႈမၼ်းတေလႅၵ်ႈသီမၼ်းၵၼ်ၼႃႇၶႃႈၼေႃႈ ၵေႃႈလႄႈဝႃႈ ဢမ်ႇႁၢင်ႈႁၢႆႉၼႃႇၶႃႈၼေႃႈ ၵူႈၵေႃႉၼေႃႈ။ ၼႃႇၶႃႈ တေပဵၼ်သီၶၢဝ် လႅၵ်ႈပၼ်တင်းၵူၼ်းယိင်းၼႃႇၶႃႈၼေႃႈ ပဵၼ်သိူဝ်ႈၵူၼ်းယိင်း သၢဝ်ၶဝ်ၸိူဝ်းၶႂ်ႈလႆႈၵေႃႈ ႁၢင်ႈႁႅၼ်း UC ၵၼ်ဝႆႉၼႃႇၶႃႈၼေႃႈ။ ၼႆႉၵေႃႈ ၶိုၵ်ႉၶႅမ်ႉၼႃႇၶႃႈၼေႃႈ။ ဢေႃႈၶႃႈ ၵေႃႈၼႃႇၶႃႈ ထိုင်လႄႇဝႄႇ 2 မႃးၶႃႈ ၶႃႈတေလႆႈႁၼ်သိူဝ်ႈၽိုၼ်ၼႆႉၼႃႇၶႃႈၼေႃႈ။ လႄႇဝႄႇ 2 ၵေႃႈ ၶႃႈတေလႆႈသိူဝ်ႈၽိုၼ်ၼႆႉသေ ဢေႃႈၶႃႈ တေလႆႈၸႂ်ႉပုင်းၸူၵ်းဢဝ် ၵေႃႈတေလႆႈလူဝ်ႇၵူဝ်ႇၸိူင်ႉၼႆၼႃႇၶႃႈၼေႃႈ။ ၸူၵ်းဢမ်ႇၸႂ်ႈၶႃႈ ၶႃႈ မိူဝ်ႈၶႃႈၸူၵ်းပုင်း ၶႃႈတေၵႂႃႇလိူၵ်ႈၶႃႈၼေႃႈ။ ၶႃႈဢၼ်လႂ်ၵေႃႈ ၶႃႈတေလိူၵ်ႈဢဝ်လၢႆးၼၼ်ႉၼႃႇၶႃႈၼေႃႈ။ မီးတႃႇသီႇမဵဝ်း။ ဢေႃႈၶႃႈ ပေႃးထိုင်လႄႇဝႄႇ 5 မႃးၵေႃႈ လႄႇဝႄႇ 5 ၶႃႈတေလႆႈမႃးထႅင်ႈပွၵ်ႈၼိုင်ႈလႅမ်ႈၼႃႇၶႃႈၼေႃႈ။ မႃးထႅင်ႈပွၵ်ႈၼႆႉၵေႃႈ ၸူးဝႆႉ ၼိုင်ႈပွၵ်ႈလႄႈ ၼိုင်ႈလႅမ်ႈၵေႃႈ ထိုင် 10 လႅမ်ႈ လႅၵ်ႈလႄႈ ၼိုင်ႈလူင်ၼႃႇၶႃႈ။ ဢေႃႈၶႃႈ ထိုင်လႄႇဝႄႇ 10 ၶႃႈ တေလႆႈႁၼ်မၢၵ်ႇၵႅတ်ႉသႅင်ၼမ်ႉတႃၼႃႇၶႃႈၼေႃႈ။ မၢၵ်ႇသႅင်ၼမ်ႉတႃၼႆႉၵေႃႈ တေပဵၼ်သီၶၢဝ်ၼႃႇ ၵေႃႈလႆႈဝႃႈႁၢင်ႈလီၼႃႇၶႃႈၼေႃႈ။ ၵေႃႈၶႃႈ ၵေႃႈ ပၢင်ႁၢင်ႈမၼ်းၵေႃႈ ၶိုၵ်ႉၶႅမ်ႉၼႃႇ ႁၢင်ႈလီတႄႉတႄႉၼႃႇၶႃႈၼေႃႈ။ ၵေႃႈလႅပ်ႈၵၼ်တင်းမူတ်းဝႆႉၼႃႇၶႃႈၼေႃႈ။ ဢေႃႈၶႃႈ ပေႃးထိုင် 11 မႃးၶႃႈ တေလႆႈသိူဝ်ႈၸုမ်ႇၼႆႉၼႃႇၶႃႈၼေႃႈ။ သိူဝ်ႈၸုမ်ႇၼႆႉၵေႃႈ သႅၵ်ႉသီႇ ႁၢင်ႈလီ လႅပ်ႈပၼ်တင်းၵူၼ်းယိင်းၶႃႈ ၶႃႈၼေႃႈ။ ပေႃးထိုင်ႁဝ်းၶႃႈ 13 မႃးၼႃႇၶႃႈၼေႃႈ။ 13 ၶႃႈ တေလႆႈဢိၼ်ႇၸိၼ်ႇၵႃးၼိုင်ႈဢၼ်လႄႈ 11 ၵေႃႈ တေလႆႈသိူဝ်ႈၽိုၼ်ၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ ၼႃႇၶႃႈ 19 မႃးၶႃႈ ၶႃႈတေလႆႈသိူဝ်ႈထႅင်ႈၽိုၼ်ၼႃႇၶႃႈၼေႃႈ။ သီလိူင်လႄႈ ပၼ်ၼႃႇ တေမႃးၵဵဝ်ႇၵပ်းပႆၶူဝ်းၵူၼ်းယိင်းလၢႆလၢႆၼႃႇၶႃႈၼေႃႈ ၵူႈၵေႃႉၼေႃႈ။ ၼႃႇ ဢၼ်ပဵၼ်ၵူၼ်းၸၢႆးတႄႉ ႁဝ်းၶႃႈတေလႆႈႁၼ်ၸိူင်ႉၼႆၼႃႇ ၵွၼ်ႇတေမီးၶႃႈၼေႃႈ။ ဢၼ်ၼႆႉ မၢၵ်ႇႁူဝ်ၼႃႇၶႃႈၼေႃႈ။ မၢၵ်ႇႁူဝ်ၼႆႉၵေႃႈ တေလႆႈဝႃႈႁၢင်ႈလီၼႃႇၼႃႇၶႃႈၼေႃႈ ၵူႈၵေႃႉၼေႃႈ တႄႉၶႃႈၼေႃႈ။ တေလႆႈဝႃႈၸိူင်ႉႁိုဝ်ၵေႃႈ တၢင်းၼႃႈမၢၼ်ႇမၼ်းၵေႃႈ တေမီးႁၢင်ႈမၢၵ်ႇတၢၵ်ႇဝႆႉၼႃႇၶႃႈၼေႃႈ။ ဢေႃႈ လဝ်ႈၼႃႇၶႃႈ လႅပ်ႈၵၼ်တင်းၵူၼ်းယိင်းၶႃႈၼေႃႈ။ ဢေႃႈၶႃႈ ပေႃးထိုင် 30 မႃးၶႃႈၼေႃႈ။ 30 မႃးၶႃႈ တေလႆႈၵႃးၼိုင်ႈလမ်းၼႃႇၶႃႈၼေႃႈ ၵူႈၵေႃႉၼေႃႈ။ တူၺ်းဝႆႉၶႃႈလူး ၵႃးၼႆႉၼႆၵေႃႈ တေမႃးပၼ်ႁဝ်းၶႃႈ ၶႃႈယဝ်ႉပၼ်ၼႆၼႃႇၶႃႈၼေႃႈ။ တေပဵၼ်ၵႃးလမ်းၼႆႉၶႃႈၼေႃႈ။ ၵႃးသီၵေႃႉသီလိူင်ၼႆႉၵေႃႈ ၶိုၼ်းမႃးလႅၵ်ႈပဵၼ်ဢၼ်ၼႆႉၼႃႇၶႃႈၼေႃႈ။ ဢပ်ႉတဵတ်ႉလႄႇဝႄႇၼႃႇၶႃႈၼေႃႈ။ ဢူဝ်းႁူဝ်း လဝ်ႈပေႉၸႂ်ၼႃႇၶႃႈၼေႃႈ ၵူႈၵေႃႉၶႃႈ တူၺ်းၶႃႈလူး။ ဢၼ်ၼၼ်ႉၵေႃႈ တေပဵၼ်လႄႇဝႄႇမတ်ႉၵႃႇၶႃႈၼေႃႈ။ လႄႇဝႄႇသီၶႃႈၼေႃႈ။ တေပဵၼ်သီၶွင်ႇ လႄႈ မီးလူဝ်ႇၵူဝ်ႇဝႆႉၼႃႇၶႃႈၼေႃႈ ၵူႈၵေႃႉၼေႃႈ။ တူၺ်းၶႃႈလူး ဢွၵ်ႇၸိုဝ်ႈပၢႆႉၼႃႇၶႃႈၼေႃႈ။ လႄႇဝႄႇ 3 ဝႆႉၶႃႈ ဢွၵ်ႇၸိုဝ်ႈၵႂႃႇၼႃႇၶႃႈၼေႃႈ။ ႁၢင်ႈလီၼႃႇၶႃႈ ပႃးလူဝ်ႇၵူဝ်ႇၵူၼ်းယိင်းဝႆႉၼႃႇၶႃႈၼေႃႈ။ ဢေႃႈၶႃႈ ပေႃးၼႂ်း 30 ၼႆႉၶႃႈ တေလႆႈႁၼ် ပႃးၵွင်ႈထႅင်ႈၼိုင်ႈလဝ်းၼႃႇၶႃႈၼေႃႈ ၵူႈၵေႃႉၼေႃႈ။ ၵွင်ႈလႄႈတင်းၵႃးၼႆႉ ႁဝ်းၶႃႈတေလႆႈ ၵႃးဢၼ်တၢင်းမႃး ၸင်ႇၵွႆႈမႃးၵွၼ်ႇၶႃႈၼေႃႈ။ ၵွင်ႈၵေႃႈ ပဵၼ်ၵွင်ႈလဝ်းၼႆႉၼႃႇၶႃႈၼေႃႈ။ ၵွင်ႈလဝ်းၼႆႉၵေႃႈ တေမႃးပၼ်ႁဝ်းၶႃႈ သၵိၼ်ႇယဝ်ႉၼႃႇၶႃႈၼေႃႈ ၵမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈႁၢင်ႈလီၶႃႈၼေႃႈ။ ဢၼ်ၼႆႉၵေႃႈ လႄႈပႄႇမတ်ႉၵၼ်ၼႃႇၶႃႈၼေႃႈ။ လႄႈပႄႇမတ်ႉၵေႃႈ တေထိုင်ၵၼ်လႄႇဝႄႇ 5 ၼႃႇၶႃႈၼေႃႈ။ လႄႇဝႄႇ 5 ၵေႃႈ ႁၢင်ႈလီၼႃႇၼႃႇၶႃႈၼေႃႈ။ သီၶွင်ႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေလႄႇဝႄႇ 4 ၶႃႈၼေႃႈ။ လႄႇဝႄႇ 4 ၵေႃႈ ဢွၵ်ႇၸိုဝ်ႈၶႃႈၼေႃႈ။ လႄႇဝႄႇ 4 ဢွၵ်ႇၸိုဝ်ႈၼႆႉၵေႃႈ တေပဵၼ်ႁၢင်ႈၵီႇတႃႇဝႆႉၼႃႇၶႃႈၼေႃႈ။ ဢေႃႈၶႃႈ ပေႃးထိုင်မႃး 39 ၶႃႈ။ 39 ၶႃႈ တေလႆႈၶိုၼ်းသိူဝ်ႈၼႂ်းထႅင်ႈၼိုင်ႈၸုမ်ႇၼႃႇၶႃႈၼေႃႈ။ သိူဝ်ႈၼႆႉၵေႃႈ ဢမ်ႇလႆႈဝႃႈႁၢင်ႈႁၢႆႉၶႃႈၼေႃႈ။ ၸႅၵ်ႉသီႇၼႆႉၶႃႈၼေႃႈ။ တႄႉၶႃႈ ပေႃးထိုင်မႃး 40 ၶႃႈ တေလႆႈပဵၼ် ထူင်ၼႃႇၶႃႈ ထူင်လႄႇဝႄႇ 3 ဢူဝ်းႁူဝ်း ႁၢင်ႈလီပေႉၸႂ်ၼႃႇၶႃႈၼေႃႈ ၵူႈၵေႃႉၼႃႇ။ ဢေႃႈၶႃႈ ပေႃးထိုင်မႃး 50 ၵေႃႈ ၶႃႈတေလႆႈမေႃႈၶၢင်ၼႃႇ ထႅင်ႈဢၼ်ၶႃႈၼေႃႈ။ မေႃႈၶၢင်ထႅင်ႈဢၼ်လႄႈ တင်းတိုၵ်ႉၶူဝ်းထႅင်ႈၼိုင်ႈဢၼ်ၼႃႇၶႃႈၼေႃႈ ၵူႈၵေႃႉၼေႃႈ။ ၼႃႇၶႃႈ တိုၵ်ႉၶူဝ်းၵေႃႈ တေပဵၼ်ဢၼ်ၼႆႉၶႃႈၼေႃႈ။ တေပဵၼ်ဢၼ်သႅၵ်ႉသီႇၼႃႇၶႃႈၼေႃႈ။ ၵေႃႈတေပဵၼ်ႁၢင်ႈမၼ်းထႅင်ႈဢၼ်ၼႃႇၶႃႈၼေႃႈ။ ပဵၼ်ၵူၼ်းယိင်းၼိုင်ႈလၢႆလၢႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ မႃးတူၺ်းၵႃးၶႃႈၼေႃႈ။ ၵႃးလႄႇဝႄႇ 1 တေမိူၼ်ၸိူင်ႉၼႆၶႃႈၼေႃႈ။ ၽၢင်ႁၢင်ႈမၼ်း ၵႃးဢၼ်ၼႆႉၵေႃႈ ၵူႈၵေႃႉၵေႃႈ ၶႂ်ႈလႆႈမႃးႁိုဝ်ၼႃႇၶႃႈၼေႃႈ။ ၼႂ်းလႄႇဝႄႇ 2 ၶႃႈၼေႃႈ။ လႄႇဝႄႇ 2 ၵေႃႈ မၢၵ်ႇမၼ်းတေဢွၵ်ႇၽႆးမႃးႁိုဝ် ႁၢင်ႈလီဝႆႉၼႃႇၶႃႈၼေႃႈ ၵူႈၵေႃႉၼေႃႈ။ ဢူဝ်းႁူဝ်း ၽႂ်လႆႈၵႂႃႇၵေႃႈ ၶိုၵ်ႉၼႃႇၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ လႄႇဝႄႇ 3 ၶႃႈၼေႃႈ။ ဢွၵ်ႇၸိုဝ်ႈၸိူင်ႉၼႆၶႃႈၼေႃႈ။ ဢၼ်ၵေႃႈ ၶဝ်ၸိူင်ႉၶႂ်ႈလႆႈၵႃးၸိူင်ႉၼႆၵေႃႈ ႁၢင်ႈႁႅၼ်း UC ဝႆႉၶႃႈၼေႃႈ။ ပေႃးမႂ်ႇႁူႉတီႈသႂ်ႇ UC တီႈၶႃႈၶဝ် ႁပ်ႉသႂ်ႇ UC ဝၼ်း 24 ၸူဝ်ႈမူင်းယူႇၼႃႇၶႃႈၼေႃႈ ၵူႈၵေႃႉၼေႃႈ။ ဢေႃႈၶႃႈ ၼၼ်ႉၵေႃႈ လႄႇဝႄႇ 4 မႃးၵေႃႈ ဢူဝ်းႁူဝ်း ႁၢင်ႈလီၼႃႇၶႃႈၼေႃႈ ၵူႈၵေႃႉၼေႃႈ။ ဢေႃႈၶႃႈ ၵွင်ႈၼၼ်ႉၵေႃႈ လႄႇဝႄႇ 1 ၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၵွင်ႈလႄႇဝႄႇ 1 ၼႆႉၵေႃႈ ၶိုၵ်ႉၶႅမ်ႉလႄႈ ႁၢင်ႈလီၼႃႇၶႃႈၼေႃႈ ၵူႈၵေႃႉၼေႃႈ။ ပဵၼ်မီးသီႇၶႃႈၼေႃႈ။ ဢေႃႈၶႃႈ လႄႇဝႄႇ 2 မႃးၶႃႈ။ လႄႇဝႄႇ 2 မႃးၵေႃႈ တေပဵၼ်ၸိူင်ႉၼႆၼႃႇၶႃႈၼေႃႈ။ လႄႇဝႄႇ 2 မႃးၵေႃႈ ႁၢင်ႈလီၼႃႇၶႃႈၼေႃႈ ၵူႈၵေႃႉၼေႃႈ။ ၵွၼ်ႈမၼ်းတေပဵၼ်သီလႅင်ၶႃႈၼေႃႈ။ ဢေႃႈၶႃႈ မႃးတူၺ်းထႅင်ႈ လႄႇဝႄႇ 3 ၶႃႈၼေႃႈ။ လႄႇဝႄႇ 3 ၵေႃႈ မၼ်းတေဢွၵ်ႇသီၶွင်ႇလဝ်ႈလႅင်မႃးဢိတ်းၼိုင်ႈၼႃႇၶႃႈၼေႃႈ။ ၵေႃႈဢမ်ႇလႆႈဝႃႈႁၢင်ႈႁၢႆႉၶႃႈၼေႃႈ ႁၢင်ႈလီၶႃႈၼေႃႈ။ ၵွင်ႈလဝ်ႈၼႆႉၵေႃႈ ၽႂ်ၽႂ်ၵေႃႈ တေလႆႈၸႂ်ၶႃႈၼေႃႈ။ လႄႇဝႄႇ 4 မႃးၶႃႈၼေႃႈ။ လႄႇဝႄႇ 4 မႃးၵေႃႈ ဢူဝ်းႁူဝ်း ၸိုဝ်ႈမၼ်းၵေႃႈ ႁၢင်ႈလီၼႃႇၶႃႈၼေႃႈ။ မီးပႃးသဵင်ၽိင်ႈၵႂၢမ်းဝႆႉၶႃႈၼေႃႈ ၵူႈၵေႃႉၼေႃႈ။ ပဵၼ်ႁၢင်ႈၵီႇတႃႇဝႆႉၼႃႇၶႃႈၼေႃႈ။ ဢေႃႈၶႃႈ လႄႇဝႄႇ 5 မႃးၵေႃႈ တေမီးဢၽၢတ်ႉၼႃႇၶႃႈၼေႃႈ။ ပေႃးၶႃႈယိုဝ်းၵေႃႈ တေမီးဢၼ်သဵင်ႁိုဝ်ပၼ်ၼႆၼႃႇၶႃႈၼေႃႈ။ ၶႃႈ တီႈၼႂ်းၶူဝ်းၼႂ်း PP တေမီးၼင်ႇၼႆၶႃႈၼေႃႈ။ သင်လႆႈၸႂ်ဝီႇတီႇဢူဝ်ႇၶႃႈၼႆ လႅမ်ႈတိၵ်ႉ သပ်ႉသၶရၢႆႉ ပၼ် ၶွင် ယူႇထုပ်ႉ MP ၵဵမ်းမိင်းၶႃႈ။ မႂ်ႇသုင်တင်းသဵင်ႈၶႃႈ။